တႄႇၸဵမ်မိူဝ်ႈဝႃး ဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉၶႃႈ။ လိူၼ်တႆးႁဝ်းၶႃႈၵေႃႈ တေပဵၼ်လိူၼ် 11 လွင်ႈ 11 ၶမ်ႈ ပီတႆး 2115 ၼီႈၼႆၶႃႈၼေႃႈ။ တႄႇဢဝ်ယၢမ်းၵၢင်ၶိုၼ်း 11 မူင်းၼႆႉၶႃႈ ၾူၼ်တူၵ်းႁႃႇယႂ်ႇႁႃႇလူင်ၶႃႈဢေႃႈ။ တေႃႇပေႃးထိုင်မိူဝ်ႈၼႆႉ ဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇ ပီ 2021 ယၢမ်းၵၢင်ၼႂ်ၸဝ်ႉ 3 မူင်းၼႆႉၶႃႈ။ ဢၼ်ၼႆႉၵေႃႈ ၾူၼ်လႆႈတူၵ်းႁႃႇယႂ်ႇၼႆၶႃႈၼေႃႈ။ ႁဵတ်းႁႂ်ႈမႄႈၼမ်ႉသၢႆၶိုၼ်ႈႁႅင်းၼႆၶႃႈဢေႃႈ။ ပႆႇၵေႃႈလႆႈလုၵ်ႉထူမ်ႈ ၼႂ်းဝဵင်းတႃႈၶီႈလဵၵ်း ၸွမ်းပိုၼ်ႉတီႈၶူင်ႇယၢၼ်း မိူၼ်ၼင်ႇတီႈတၢင်းပွၵ်ႉတႃႈလေႃႉၼႆၶႃႈ ပွၵ်ႉသၼ်သၢႆးၼႆၶႃႈၼေႃႈ။ ပႆႇၵေႃႈပွၵ်ႉမၢၵ်ႇၵႃႇႁူဝ်ၶမ်းၼႆၶႃႈ ပွၵ်ႉမႄႈၶဝ်ၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၼမ်ႉလႆထူမ်ႈၵႂႃႇၼႆၶႃႈ။ မိူၼ်ၸိူင်ႉပီႈၼွင်ႉၶဝ်လႆႈႁၼ်ၼႂ်းၶႅပ်းႁၢင်ႈၼႆႉၼႆၶႃႈဢေႃႈ။ ယွၼ်ႉၾူၼ်တူၵ်းႁႅင်းၶႃႈ ၼမ်ႉထူမ်ႈၶႃႈဢေႃႈ။ ၵူၼ်းမိူင်းၸိူဝ်းဢၼ်ယူႇသဝ်းပွၵ်ႉပိုၼ်ႉတီႈတႅမ်ႇၸိူဝ်းၼႆႉၵေႃႈ လႆႈဢွၼ်ၵၼ်ၶၢႆႉပၢႆႈၵႂႃႇႁႃဢွင်ႈတီႈလွတ်ႈၽေး ၵႂႃႇႁႃတီႈယူႇလွတ်ႈၽေးဝႆႉယူႇၼႆၶႃႈ။ မႃးတီႈဝဵင်းတႃႈၶီႈလဵၵ်းၼႆႉၼႆၶႃႈၼေႃႈ မိူၼ်ၸိူင်ႉၼင်ႇ မိူဝ်ႈလိူၼ်ၸူႇလၢႆႇ လိူၼ်ဢေႃးၵၢတ်ႉ ပဵၼ်ၶၢဝ်းႁိုဝ်ၶၢဝ်းၾူၼ်ယူႇသေတႃႉၼႆၶႃႈ ဢမ်ႇတွၼ်ႈမီးၾူၼ်တူၵ်းႁႅင်း လႄႈၵေႃႈ ၼမ်ႉဢမ်ႇတွၼ်ႈယၢမ်ႈလႆႈထူမ်ႈၸိူင်ႉၼႆၼႆၶႃႈ။ တိုၵ်ႉၸႃႇႁႃပဵၼ်ပွၵ်ႈၼႆႉၵူၺ်းၼႆၶႃႈဢေႃႈ တႃႇၼႂ်းပီၼႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းပီႈၼွင်ႉႁဝ်းၶႃႈ ၸိူဝ်းဢၼ်လႆႈႁူပ်ႉၽေးၼမ်ႉထူမ်ႈ ႁႂ်ႈၵေႃႈလႆႈလူႉသုမ်းၶူဝ်းၶွင်ႁိူၼ်းယေးၸိူဝ်းၼႆႉၼႆၶႃႈၼေႃႈ။